သုင် ပီႈၼွင်ႉတင်းသဵင်ႈၶႃႈၼေႃႈ။ ဢၼ်ၶႃႈလူင်းဢွၵ်ႇမိူဝ်ႈၵႆႈၼႆႉ ၶႃႈလူင်းဢွၵ်ႇမိူဝ်ႈႁူဝ်ၶမ်ႈၼႆႉ ၶႃႈလူင်းၵႂႃႇၵေႃႈၼႆႉ ၶႃႈဝႃႈ ပေႃးလွင်ႈ လႆႈလိုပ်ႈၶူဝ်းၶဵဝ်ဢႃႈ ၶႃႈဝႃႈၼႆၵႃႈ။ ၶူဝ်းၶဵဝ်ၵေႃႈ လူဝ်ႇႁႆႈဝႃႈ ၶႃႈဝႃႈၼႆၵႃႈ။ မီးပီႈ မီးၼႆႉ ပီႈၶဝ်ၵေႃႈၼႆႉ ပီႈဢွင်ႇမိူင်း ပီႈဢွင်ႇမိူင်းၶဝ်ဝႃႈ ပဵၼ်ႁုၼ်ႁၢၼ် ပဵၼ်ၸဝ်ႈႁၢၼ် SSPP ၶူဝ်းၶဵဝ်ၼေႃႈ။ တေတူၵ်းၼႃႈတီႈတၢင်းမိူင်းၵိုင် ႁမ်းငၢႆးပုၼ်ႉယဝ်ႉ။ ၶႃႈတူၺ်းၼႆႉ ၵႆႉႁၼ် ၵႆႉၶီႇၵႃး ပႃးၵွင်ႈပွတ်း ႁႃၵဵပ်းၶွၼ်ႇတိင်ႇတိင်ႇ ဢဝ်ယူႇလူး ၵႆႉႁၼ်ဢေႃႈ။ ၶႃႈၵေႃႈဝႃႈ ၶႃႈၵေႃႈဢမ်ႇၸႂ်ႈဝႃႈ ယၢင်ႇၶူဝ်းၶဵဝ်ၼႃႇ။ ၵူၺ်းဢၼ်ၶႃႈလီဢၢမ်းၸႂ်သူၼႆႉ ႁဵတ်းသင်သူပႆႇၸႂ်လီတေႃႇပိူၼ်ႈ ၶႃႈဝႃႈၼႆၵႃႈ။ ႁဵတ်းသင်ၶူဝ်းၶဵဝ်ပႆႇၸႂ်လီတေႃႇပိူၼ်ႈ။ ၵႂႃႇၸွမ်းၵိၵ်ႉၸွမ်းလၢၼ်ႇၼႂ်းမိူင်းႁဝ်းၼႆႉၼႃႇ မိူင်းတႆးၼႆႉ တီႈယူႇၵဝ်ႇသူလၢႆလၢႆ တီႈသူၵႂႃႇၸိူဝ်းၼၼ်ႉ ပေႃးလွင်ႈသူႁႄႉတၢင်း ႁႄႉၵိၵ်ႉႁႄႉလၢၼ်ႇပၼ်သူၵႂႃႇၼၼ်ႉ ၸီႉသင်ႇယုင်ႈယုင်ႈၼႆႉ ႁဵတ်းသင်သူပႆႇဢူၼ်ႈဢွၼ်ႇတေႃႇပိူၼ်ႈ ၶႃႈဝႃႈၼႆ။ ႁဵတ်းသင်ပေႃးတႆးထႅမ်မႃး ထႅမ်မႃး ၽိုတ်ႉၸႂ် ၽိုတ်ႉၸႂ် ပေႃးတႆးႁဝ်းၵၼ်မႃး ၽိုတ်ႉၸႂ် ပေႃးၸၢၼ်း ပေႃးဢမ်ႇၶႂ်ႈမီးတီႈယူႇဢႃႈ။ ၶႂ်ႈထၢမ်ၸိူင်ႉၼႆၵူၺ်း ဢၼ်ၶႃႈၶွင်ႉၸႂ်ၼႆႉၼႃႇ ဢမ်ႇၸႂ်ႈၶွင်ႉၸႂ်ယၢင်ႇၵွၼ်ႇ။ ႁဵတ်းသင်ပေႃးပိူၼ်ႈ ႁဵတ်းသင်ႁဝ်းၸင်ႇပႆႇဢူၼ်ႈဢွၼ်ႇတေႃႇ ဢမ်ႇႁၼ်ၼႃႇ ၼႂ်းဝီႇတီႇဢူဝ်ႇၼႆႉ ယၢင်ႇၼၼ်ႉ ၽႂ်ပဵၼ်ၵူၼ်းထၢႆႇၼၼ်ႉ ပေႃးလွင်ႈၶဝ်ပဵၼ်ၵူၼ်းဢွၵ်ႇမႃးလူင်းလၢႆလၢႆ မၼ်းၵေႃႈႁဵတ်းၼင်ႇသူၼၼ်ႉ။ ဢၼ်တေႃႉၶိုၼ်ႈၵူင်းၶိုၼ်ႈၵႃးဝႃႈ ပဵၼ်ပေႃးလွင်ႈၶဝ်မႃးလူင်းလၢႆလၢႆလူင်း ပေႃးမိူဝ်ႈၼၼ်ႉ ပိူၼ်ႈဢဝ်တိၼ်လုပ်ႇၼႃႈႁဝ်းၼၼ်ႉ ဢၼ်လိုပ်ႈသူၶိုၼ်ႈၵႃးဝႃႈ ဢၼ်ၵႂႃႇႁႄႉၵိၵ်ႉႁႄႉလၢၼ်ႇၼၼ်ႉ ပၼ်ၵႃးသူၵႂႃႇၸိူဝ်းၼႆႉ ဝီႇတီႇဢူဝ်ႇမၼ်းပေႃးတၢင်ႇ ပေႃးတဵမ်မႃးသဵင်ႈၼၼ်ႉ ပေႃးလွင်ႈႁႂ်ႈၵူၼ်းတၢင်ႇ ႁႂ်ႈပိူၼ်ႈသျႄးမႃး သျႄးမႃး တေႃႇပေႃးထိုင်ၵူၼ်း ၵူၼ်းၼႆႉ ပိူၼ်ႈႁူႉၶၢဝ်ႇ ၶၢဝ်ႇပိူၼ်ႈၵေႃႈ လႆႈႁူႉ လႆႈႁၼ်မူတ်း။ မၼ်းလူင်းၼႂ်းၾဵတ်ႉမႃးယဝ်ႉၼႆႉ ပိူၼ်ႈႁဵတ်းႁႂ်ႈႁဝ်းတၢၼ်ႇၼၼ်ႉၼႆႉ မိူင်းတႆး ပွတ်းႁွင်ႇ ၼႃႈတီႈသူဢႃႈ သူပဵၼ်ၵူၼ်းလၢတ်ႈ ၸဝ်ႈသူႉပဵၼ်ၵူၼ်းလၢတ်ႈဢႃႈ။ ၸဝ်ႈႁၢၼ်ၸၢႆးသူႉၼႆႉ ၸဝ်ႈယၢင်ႇဢေႃႈ ၸဝ်ႈႁၢၼ်လူင်ၼႆႉ ၸဝ်ႈႁၢၼ်ၽူႈၼမ်းၼိူဝ်မၢႆ 2 ၼႆႉၵေႃႈလူး ပဵၼ်ၵူၼ်းလၢတ်ႈလူး ပွတ်းႁွင်ႇလဵဝ် ပုၼ်ႈၽွၼ်း။ ဝၼ်းမိူဝ်ႈၼႆႉ ႁဵတ်းသင်လႃႇ ၵႂႃႇၶီႇၵႃးၵႂႃႇတိင်ႇတိင်ႇ ပေႃးလွင်ႈႁႄႉတိင်ႇတိင်ႇ ၵမ်းလိုပ်ႈၶၢင်ဝႃႈ ၵမ်းလိုပ်ႈသူဝႃႈၼႆ ၵမ်းၵေႃႈၵၢင်ႉလိုပ်ႈဝႃႈၼႆ ပၢႆႈဝႃႈဢမ်ႇတၼ်းႁိုဝ် ဢဝ်တူၼ်းလမ်းယိုဝ်းသူမၼ်းၵေႃႈ ၵႃႈႁိုဝ် ၵမ်းၺွပ်းဢႃႈ ၸဵတ်းပႅတ်ႇၵေႃႉၼၼ်ႉၵေႃႈ ၵႃႈႁိုဝ် ပိူၼ်ႈႁူႉၵၼ်တင်းမိူင်း ၵူၼ်းဝၢၼ်ႈမၼ်းၵေႃႈ လၢတ်ႈၵၼ် ပိူၼ်ႈႁူႉၵၼ်မူတ်းမူတ်းဢႃႈ။ ၵူၺ်းၵႃႈဝႃႈ ၵဝ်ၶႃႈဢမ်ႇၸႂ်ႈဝႃႈ မႃးသႄႉယၢင်ႇသူ ၵဝ်ၶႃႈႁႂ်ႈသူၶႅင်ၽွင်ႈ။ ပူၼ်ႉမႃးပေႉၵိၼ်တႆးႁဝ်း ပဵၼ်တၢၼ်ႇၼၼ်ႉ ႁဵတ်းသင်ႁဝ်းပႆႇဢူၼ်ႈဢွၼ်ႇတေႃႇပိူၼ်ႈ။ သူဢမ်ႇၸႂ်ႈပဵၼ်ၵူၼ်းတၢင်ႇမၼ်းလူး မိူၼ်ထၢႆႇမၼ်းၼၼ်ႉ သူလႆႈသုမ်ႇႁၼ်ယူႇ။ ၶဝ်ၽၢၵ်ႇၼၼ်ႉ ၸုမ်းၶူဝ်းၶဵဝ်ဢိတ်း ပီႈၸၢႆးမိူင်းႁဝ်းတူၺ်းၶႃႈလႄႈ ပီႈၸၢႆးဢွင်ႇမိူင်းဢႃႈ တူၺ်းၶႃႈလႄႈ မၼ်းတၢင်ႇဝႃႈတဵမ်မိူၼ်ၸိူင်ႉၼၼ် လဵၼ်ႈၾဵတ်ႉလူး ၵေႃႈတွင်ႈႁူႉၵႃႈ ပေႃးလွင်ႈၶဝ်တၢင်ႇၼၼ်ႉ ၽၼ်းၼႃႇ သူၶီႇၵႃးလူင်မႃး တိုၵ်ႉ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  မၼ်းလပ်းၵၢင်ၸိၵ်းၶဝ် ပိၵ်ႉပိၵ်ႉ ၶမ်ပၼ်ၵႂႃႇၼၼ်ႉ မိူင်းတႆးႁဝ်းၼၼ်ႉ မၼ်းၵေႃႈၶိုၼ်ႈၵွင်ႈလႄႈ သၵ်းလႄႈ ပေႃးတႆးႁဝ်းၸိုင် သူဢမ်ႇပႆႇႁၢႆႉ ပေႃးတႆးၵၼ်ၸိုင် ပႆႇၶိုၼ်ႈၵွင်ႈ ယိုဝ်းပႅတ်ႈ ယိုဝ်းပႅတ်ႈ ယွမ်းသိုၵ်းၵေႃႈ တိုၵ်ႉယိုဝ်းပႅတ်ႈ ႁၼ်ၵေႃႈ ၺွပ်းပႆမတ်ႉ ပေပိၵ်ႇတၢႆပႅတ်ႈ မတ်ႉၵႂႃႇ ပေပိၵ်ႇတၢႆပႅတ်ႈ 18 ၵေႃႉ ဝၼ်းၼၼ်ႉ ႁဝ်းတိုၵ်ႉတိုၵ်ႉတွင်ႉလူး ၼႂ်းမိူင်းၼႆႉ ၼၼ်ႉၼႃႇ ႁဝ်းတွင်ႈႁဵတ်းၼႄ ပိူၼ်ႈႁၼ်ၵႃႈ ၼႆႉမၼ်းမိူင်းတႆးလူး ၼႃႈတီႈႁဝ်းလူး ဝၼ်းသူထွႆပႅတ်ႈ ထွႆပႅတ်ႈ မၼ်းၵိုတ်းတႃႇတေၵႂႃႇမႃး သူလႆႈၶေႃၶၢင်ႉဝၼ်း မိူင်းတႆးဢႃႈ သူပႆဢူၼ်ႈဢွၼ်ႇတေႃႇပိူၼ်ႈ။ ဢၼ်ၼႆႉ ၶႃႈတႃႇၼႆႉ ၶႃႈႁႂ်ႈတႆးႁဝ်း ႁႂ်ႈတႆးႁဝ်းၼႄၵွင်ႈၼႄႁႅၼ်ႇၽွင်ႈ ၸႂ်ႈဝႃႈ ၶႂ်ႈႁႂ်ႈၶျေႃးတိုၵ်းၵၼ်ၸႃႉလူး။ မၢင်မဵဝ်းမဵဝ်းၼႆႉ ပိူၼ်ႈထၢင်ႇလဵၵ်ႉႁဝ်းၵမ်း ႁၼ်ၼႃႇ ဢီႇၼၢင်းပလွင်ၵေႃႈ ၶိုၼ်ႈမႃးလႃႇၼႂ်းတိၵ်ႉတွၵ်ႉ ၼႂ်းလၢႆး ပေႃးတဵမ်မႃးၸိူင်ႉၼၼ်။ မိူင်းတႆးသူ သူဢမ်ႇမီးၼႆႉ သူပဵၼ်ၶႃႈၸႂ်ႉမၢၼ်ႈၼႆႉ သူဢမ်ႇမီးမိူင်းတႆးသူၼၼ်ႉ တေပဵၼ်မိူင်းလွႆႁဝ်း ႁဝ်းမိူင်းလွႆႁဝ်းမီးဝႃႈ ႁဝ်းယိုတ်းမႃးမူတ်းယဝ်ႉၼႆ သူဢမ်ႇႁၼ်ၼၼ်ႉၼႃႇ။ တေႁႂ်ႈၵဝ်တၢင်ႇသူင်ႇပၼ်ပီႈၸၢႆးမိူင်းႁဝ်းဝႃႈ ပေႃးဢမ်ႇႁၼ်ၵေႃႈ ၸဝ်ႈၶုၼ်ႁၢၼ်ၸၢႆးမိူင်းႁဝ်းဝႃႈ ၶႃႈတေသူင်ႇပၼ်ၼႆ ပေႃးၶႂ်ႈႁၼ် တၵ်ႉမႃးတီႈၶႃႈၼႆႉ ၶႃႈတေႁႃမႃး ၶႃႈတေမႃးသူင်ႇပၼ်။ ပေႃးၽႂ်ႁၼ်ဢဝ်ၽူတ်ႉမႃးၼႆၶႃႈ ၶႃႈတေသူင်ႇပၼ်ပီႈၸၢႆးမိူင်းႁဝ်း ၶုၼ်ႁၢၼ် ၸဝ်ႈႁၢၼ်ၸၢႆးမိူင်းဢွၼ်ႇ ၽၵ်းၵွင်ႈပွတ်းဢႆႈ ၵေႃႈလႆႈၵိၼ်တီႈ ၵိၼ်ၸွႆႈထႆပီႈယၢႆး ၼႄငိုၼ်းပဵၼ်ပိုၵ်းပိုၵ်းၼၼ်ႉ။ ၼၼ်ႉလႄႈ ၶႃႈႁႂ်ႈႁဝ်းမီးၵွင်ႈမီးႁႅၼ်ႇၼႄပိူၼ်ႈၽွင်ႈ ႁဝ်းယႃႇပေႁၢႆႉတေႃႇၵၼ် ႁႂ်ႈႁၢႆႉတေႃႇပိူၼ်ႈမႃးပေႉၵိၼ်ၸိူဝ်ႉၶိူဝ်းႁဝ်းၼၼ်ႉ ႁႂ်ႈႁၢႆႉတေႃႇပိူၼ်ႈၶႂ်ႈလႆႈၶိုပ်ႈၸၢဝ်းသွၵ်ႇၼၼ်ႉ သူတၢပ်ႇတူၺ်းဝႃႈ မိူဝ်ႈလႂ်ပိူၼ်ႈမႃးထၢင်ႇလဵၵ်ႉႁဝ်းၼၼ်ႉ ပိူၼ်ႈဝႃႈဝႃႈၼၼ် ပၼ်ၼႃႇ တပ်ႉသိုၵ်းပေႃးဢမ်ႇမီးၵုင်ႇမီးၽုၼ်းမီးမုင်ႈၼႆလႃႈ ပေႃးဢမ်ႇမီးၽူးမီးမုၼ်မီးၵုင်ႇသင်ၼႆလႃႈ ထၢင်ႇလဵၵ်ႉႁဝ်းတႆးႁဝ်းပၼ်ၼၼ်ႉ ပၼ်ၼႆႉ ယွၼ်ႉပိူဝ်ႈၽႂ်လႃႇ ပဵၼ်ၽႂ်ၵေႃႈႁဵတ်းပဵၼ်လႃႇ ၵူၼ်းၽိုၵ်းၵၢၼ်ၶဝ်ဢႃႈ ၶၢင်ဢဝ်ပဵၼ်ပီႈလဵင်ႉ ၶဝ်ပဵၼ်ၵူၼ်းသွၼ်ၶဝ်လႃႈ ပလွင်ၼႆႉ ၵူၼ်းၽိုၵ်းၵၢင်ႈ ၽိုၵ်းၵၢင်ႈမၼ်း ၶဝ်ပဵၼ်ပလွင် ပဵၼ်ၶၢင် ၶၢင်ဢႆႈဝႃႈ ပႃး SSPP ၵေႃႉၸုမ်းၼိုင်ႈဢႃႈ ဢၼ်ၸွႆႈလိူဝ်ၶဝ်မႃး ၵႂႃႇႁွင်ႉၶဝ်မႃး တိုၵ်းၶူဝ်းလၢႆးၼႆႉ ဝၼ်းမိူဝ်ႈၼႆႉ ပဵၼ်သင်လႃႇ ၶဝ်ပေႃးၶီႇႁူဝ်သူၵႂႃႇမႃး မႃးႁူမ်ႈလမ် တူၺ်းလႃႇၵႃႈၼၼ်ႉၼၼ်ႉ တူၺ်းလႃႇၶၢင်ၼၼ်ႉ ၶဝ်ယၢမ်ႈၸွႆႈလိူဝ်ၶဝ် ၸွင်ႇၶႂ်ႈႁူႉၵုင်ႇႁူႉမုၼ်ႁိုဝ်။ သူၵေႃႈၸဵပ်းၸႂ်ႁႃႉ ၸိူင်ႉၼႆ ၵူၼ်းဢၼ်တူၺ်းမၼ်း ပိူၼ်ႈလွမ်ႁၼ်ၼႆႉ သူဝႆႉသုမ်ႇၶဝ်ထၢႆႇလေႃႇ ပိူၼ်ႈပဵၼ်ၵူၼ်းထၢႆႇ ပိူၼ်ႈဢဝ်မႃးလူင်း ပလွင်ၶဝ်ထၢႆႇ ပိူၼ်ႈၶဝ်ၵႂႃႇၸပ်းတၢၼ်းတႆး ၵေႃႈၺွပ်းသူ တီႈတီႈၼၼ်ႉ တၢင်ႇၼိူဝ်ၸွမ်းၵိၵ်ႉၸွမ်းလၢၼ်ၼၼ်ႉ သုမ်ႁၼ်ၼႃႇ။ ၼၼ်ႉၼႃႇ လွင်ႈၸိူဝ်းၼႆႉၼႆႉ မၼ်းႁၼ်ဢဝ် မၼ်းလီၸႂ်တူၵ်း ၸႂ်တူၵ်း ဢမ်ႇၵႃးၸႂ်လဵၵ်ႉ သမ်ႉထႅင်ႈလႆႈၶေႃးၶူမ်ပိူၼ်ႈလႃႇႁဝ်း ယုင်ႈယုင်ႈယုင်ႈၼႆႉ ယႃႇႁႂ်ႈမၼ်းလႆႈပဵၼ်ၸိူင်ႉၼႆ။ ၽၢၵ်ႇထိုင်ၼႆၶႃႈလႄႈ ပီႈၸၢႆးမိူင်းႁဝ်း မႂ်ႇသုင်ၶႃႈ ၸဝ်ႈႁၢၼ်ၸၢႆးမိူင်း။